မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈတင်းသဵင်ႈ မႃးထွမ်ႇတၢင်းၼႆႉၶႃႈ။ ၶႃႈမီးလွင်ႈတေမႃးပိုၼ်ၽၢဝ်ႇ မွၵ်ႇလၢတ်ႈၼႄ ပီႈၼွင်ႉတႆးႁဝ်း ၸိူဝ်းဢၼ်တိုၵ်ႉမႃးႁဵတ်းၵၢၼ်မႂ်ႇမႂ်ႇ ၼႂ်းမိူင်းထႆးၼႆႉၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၶႃႈ မိူဝ်ႈလဵဝ်ၶႃႈၵေႃႈလႆႈၵႂႃႇႁၼ် ၵူၼ်းႁဵတ်းၵၢၼ်မိူင်းၸုမ်းၼိုင်ႈ ၵူၼ်းႁဵတ်းၵၢၼ်မိူင်းထႆးၼႆႉၶႃႈၼေႃႈ။ ၵေႃႈ ၶဝ်ၵေႃႈလူင်းမႃးၵေႃႈ ႁိုင်လၢႆဝၼ်းယဝ်ႉၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေႁၼ်ယဝ်ႉ ၵမ်ႈၽွင်ႈၵေႃႈတေဢမ်ႇပႆႇႁပ်ႉႁူႉ လိုဝ်ဝႃႈမၢင်ၵေႃႉတေဢမ်ႇပေႃးမိုတ်ႈသူင်ၶၢဝ်ႇထႆး ဝႃႈၸိူင်ႉၼႆၼေႃႈ။ ၵေႃႈ ၶႃႈၵေႃႈလႆႈၵႂႃႇႁပ်ႉႁူႉမႃးသေ မႃးမွၵ်ႇလၢတ်ႈၼႄပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ မၼ်းမီးၵူၼ်းႁဵတ်းၵၢၼ်မိူင်း ၼႂ်းမိူင်းထႆး ၶဝ်လႆႈမွၵ်ႇလၢတ်ႈၵၢဝ်ႇၵႂႃႇၼႂ်းသၽႃးၼႆႉၶႃႈၼေႃႈ ဝႃႈ တုၵ်းယွၼ်းယႃႇႁႂ်ႈ ဢၸူးယႃႉ လူင်ပွင်ၸိုင်ႈမိူင်းထႆးၼႆႉၼႆႉၶႃႈၼေႃႈ ႁဵတ်းပၼ်ဝတ်းဝႂ်မႂ်ႇယဝ်ႉၼႆႉၶႃႈ ႁႂ်ႈမွၵ်ႇႁႂ်ႈၵိုတ်းလိုဝ်ႈပႅတ်ႈၼႆႉၶႃႈ။ လွင်ႈၼႆႉၵေႃႈပဵၼ်လွင်ႈဢယေးယႂ်ႇၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ သင်ၸိူဝ်ႉဝႃႈဢမ်ႇပိုတ်ႇႁဵတ်းပၼ်ၼႆတႄႉၵေႃႈ မၼ်းၵေႃႈတေသုၵ်ႉယုင်ႈ ဢၼ်ပီႈၼွင်ႉတႆးႁဝ်း ဢၼ်ၶဝ်ႈမႃးမႂ်ႇမႂ်ႇ ဢၼ်မီးၶႅပ်းထုၼ်ႇၼဝ်ႈၵေႃႈမီးတင်းၼမ်။ ၶဝ်တုၵ်းယွၼ်းၵႂႃႇ တီႈလူင်ပွင်ၸိုင်ႈၸိူင်ႉၼႆ ၶဝ်မွၵ်ႇလၢတ်ႈဝႃႈ ယႃႇပေႁဵတ်းပၼ်ဢၼ်ၶႅပ်းထုၼ်ႇၼဝ်ႈဢၼ်မႂ်ႇယဝ်ႉ ယွၼ်ႉပိူဝ်ႈဝႃႈ ႁႅင်းၵၢၼ်ယၢၼ်မိူင်းၼႆႉ ၽၢႆႇတၢင်းမိူင်းမၢၼ်ႈၼႆႉၼႆႉၶႃႈၼေႃႈ ၼိုင်ႈႁဵတ်းပၼ် ၼိုင်ႈၶဝ်ၵေႃႈၶဝ်ႈမႃးတိၵ်းတိၵ်း မၼ်းၼမ်ႁႅင်း မၼ်းတေလူၼ်ႉမိူင်းႁဝ်းယဝ်ႉ ၶဝ်ဝႃႈၸိူင်ႉၼႆ။ ယဝ်ႉၵေႃႈ ၵူၼ်းႁဵတ်းၵၢၼ်မိူင်းၼႆႉ ဢမ်ႇလႆႈႁပ်ႉၶၢဝ်ႇမႃးတၢင်း လႆႈႁပ်ႉႁူႉလွင်ႈတုၵ်ႉယၢၵ်ႈၶၢၼ်ၸႂ် လွင်ႈၽၢႆႇၵူၼ်းမိူင်းၶဝ် တုၵ်းယွၼ်းမႃးဝႃႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းမၢၼ်ႈ ဝႃႈၸိူင်ႉၼႆၼေႃႈ လၢႆလၢႆၸၢဝ်းၶိူဝ်း မႃးယူႇၼႂ်းမိူင်းထႆး ယူႇႁူမ်ႈၸွမ်းပေႃႈမႄႈၵူၼ်းမိူင်းထႆးၼႆႉ မၼ်းၼမ်ႁႅင်းၼႃႇ။ ၵူၼ်းမိူင်းထႆးၼႆႉ ၶဝ်လၢတ်ႈဝႃႈ မၼ်းယူႇယၢပ်ႇၼႃႇ ယွၼ်ႉပိူဝ်ႈဝႃႈ ႁႅင်းၵၢၼ်ယၢၼ်မိူင်းၼႆႉ မၼ်းၼမ်ႁႅင်း ႁဵတ်းႁႂ်ႈၵူၼ်းမိူင်း ပေႃႈမႄႈၵူၼ်းမိူင်းမိူင်းထႆးၼႆႉ ယူႇယၢပ်ႇၼႃႇ ၶဝ်လၢတ်ႈၸိူင်ႉၼႆၼႆႉၶႃႈၼေႃႈ လၢတ်ႈၵႂႃႇၼႂ်းသၽႃး။ ၵူၺ်းၵႃႈ မၼ်းတေပဵၼ်လွင်ႈတႄႉႁႃႉ ဢမ်ႇတႄႉႁႃႉ မိူဝ်ႈလဵဝ်ၼႆႉ ဢၼ်မၼ်းမီးလၢႆၸုမ်းယူႇ ဢၼ်ဝႃႈပဵၼ်လွင်ႈ ဝႃႈပဵၼ်ၵူၼ်းႁဵတ်းၵၢၼ်မိူင်းၵေႃႈလီ ဢမ်ႇဝႃႈပဵၼ်ၸုမ်းၸုမ်းၼိုင်ႈၵေႃႈလီ တီႈဢၼ်ၸၼ်ၸၢင်ႈႁႅင်းၵၢၼ်ယၢၼ်မိူင်းၼႆႉ ၵူႈၵေႃႉၵေႃႈတေႁူႉထိုင်ယူႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်တေႁႃလၢႆးၵူႈမဵဝ်းမဵဝ်း ပုၼ်ႈတႃႇတေ ဢမ်ႇၶႂ်ႈႁႂ်ႈႁႅင်းၵၢၼ်ယၢၼ်မိူင်းမႃး ႁဵတ်းလွင်ႈၼူၼ်ႉလွင်ႈၼႆႉ လွင်ႈဢၼ်မီးၽွၼ်းလီဝႃႈ ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼၼ်ႉ ဢၼ်တေဢွၵ်ႇဝႂ်ၶႅပ်းထုၼ်ႇၼဝ်ႈမႂ်ႇ ၸိူင်ႉၼႆၵေႃႈ ဢမ်ႇၶႂ်ႈႁဵတ်းယဝ်ႉ။ ၵမ်းၼႆႉ လွင်ႈမီးၸုမ်းၸုမ်းၼိုင်ႈ ဢၼ်ဝႃႈတုၵ်းယွၼ်းသဵင်ၵူၼ်းမိူင်း ႁႂ်ႈမၼ်းၸေႉ 100,000 ၵေႃႉသေ ဝႃႈတေဢဝ်ၵူၼ်းဢၼ်မၢၼ်ႈလုၵ်ႈဢွၼ်ႇၼႆႉ သူင်ႇမိူဝ်းႁိူၼ်း။ ယဝ်ႉၵေႃႈ ၶႃႈၵေႃႈလႆႈၵႂႃႇႁၼ် လွင်ႈၵူၼ်းထႆးမႃးႁဵတ်းၶလိပ်ႉၶၢဝ်ႇလူင်းၼႆၶႃႈၼေႃႈ ဝႃႈၸုမ်းဢၼ်တုၵ်းယွၼ်းႁႅင်းသဵင်ၵူၼ်းမိူင်း 100,000 ၵေႃႉၼၼ်ႉ မိူဝ်ႈလဵဝ်ၼႆႉ လႆႈၸေႉၵႂႃႇယဝ်ႉ 100,000 ၵေႃႉ ၵူၺ်းၵႃႈဢမ်ႇပႆႇပိၵ်ႉ တိုၵ်ႉႁပ်ႉၶၼႅၼ်းသဵင်ထႅင်ႈ ပုၼ်ႈတႃႇတေလႆႈမၼ်းၼမ်ၼမ်ၼႆၶႃႈၼေႃႈ။ ပေႃးလႆႈၼမ်ယဝ်ႉၼႆ ၶဝ်ၵေႃႈတေၵႂႃႇယိုၼ်ႈထိုင်ၼႂ်းသၽႃးၵူၼ်းမိူင်းၼႆၶႃႈၼေႃႈ။ ယဝ်ႉၵေႃႈ တုၵ်းယွၼ်းႁႂ်ႈဢွၵ်ႇမၢႆမီႈပၵ်းပိူင်ဢၼ်ၼႆႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၸိူင်ႉႁိုဝ်လႃႇ မီးမႆႈမႆႈၵတ်းၵတ်းၵၼ်ဢိတ်းဢႃႈၼေႃႈ ၵေႃႈ မၼ်းပဵၼ်ၸိူင်ႉၼႆ။ တႄႇဝႃႈ ႁဝ်းၶႃႈၽွမ်ႉၵၼ် တူၺ်းၶၢဝ်ႇတူၺ်းငၢဝ်း လွင်ႈၵၢၼ်ယူႇၵၢၼ်ၵိၼ် ႁဝ်းၶႃႈတေလီၵႂႃႇ ပုၼ်ႈတႃႇႁဝ်းၶႃႈတေဢဝ်ၶၢဝ်းယၢမ်း မႃးၽိတ်းမေႃးၵၼ် ၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆး တႆးႁဝ်းၼင်ႇၵၼ်ၼႆၶႃႈၼေႃႈ မၢင်ၵၼ် ဢမ်ႇၼၼ်ၵေႃႈ မၢင်ၸုမ်းမၢင်ၸိူဝ်းၵေႃႈ လွင်ႈပွႆးလွင်ႈလၢမ်းၼႆၶႃႈၼေႃႈ။ ပေႃးႁဝ်းၶႃႈလၢတ်ႈၵႂႃႇ ၵူၺ်းၵႃႈၶႃႈလၢတ်ႈၵႂႃႇတႄႉ ၶႃႈၵေႃႈဢမ်ႇၸႂ်ႈဝႃႈၵႂႃႇလႃႇပိူၼ်ႈၶႃႈၼႃႇ။ ၶႃႈလၢတ်ႈၼႄလွင်ႈလီၵူၺ်းၵႃႈ လၢတ်ႈၼႄဝႃႈ ၽႂ်ဢဝ်ၵေႃႈဢဝ် ဢမ်ႇဢဝ်ၵေႃႈ ဢၼ်ၼၼ်ႉယူႇတီႈတူဝ်ၽႂ်တူဝ်မၼ်း။ ၵူၺ်းၵႃႈၶႃႈတေဢမ်ႇၵႂႃႇလႃႇဝႃႈ တႆးႁဝ်းပဵၼ်ၼၼ်ၼႃႇ တႆးႁဝ်းပဵၼ်ၼႆ ၸႃႉဢၼ်လႃႇၵၼ်ယူႇၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆးၼႆႉ ဢၼ်ၼႆႉဢမ်ႇပႃးၶႃႈၶႃႈၼႃႇ။ မၢင်ၵေႃႉၵေႃႈ ဢွၵ်ႇမႃးပွင်ႉဝႃႈ ၸိူဝ်းဢၼ်ၵႂႃႇလႃႇၵူၼ်းတႆး တႆးႁဝ်းပဵၼ်ၼၼ် တႆးႁဝ်းပဵၼ်ၼႆ တႆးႁဝ်းငိူဝ်ႈ တႆးႁဝ်းငဝ် ဢၼ်ၼႆႉတႄႉ ၶႃႈၵေႃႈဢမ်ႇၸႂ်ႈလႆႈလႃႇၸိူင်ႉၼၼ်ၼေႃႈၶႃႈၼေႃႈ။ မီးပဵၼ်မၢင်ၵေႃႉၼႆၶႃႈ။ ၵူၼ်းလႂ်ၵေႃႈၵႂႃႇလႃႇဝႃႈ ၵူႈႁဵတ်းပွႆးႁဵတ်းလၢမ်းဝႆႉ တႆးႁဝ်းၼႆႉ ပီႈငိူဝ်ႈပီႈငဝ် ဢၼ်ၼႆႉၶႃႈဢမ်ႇဝႃႈ။ ၽႂ် ဢၼ်ၶႃႈလၢတ်ႈၵႂႃႇၼႆႉ ပဵၼ်လွင်ႈတုၵ်းယွၼ်း သင်ၸိူဝ်ႉဝႃႈ ပိူၼ်ႈဢဝ်ဢမ်ႇဢဝ်ၵေႃႈ ႁဝ်းၵေႃႈဢမ်ႇသႅင်ႇယႃႇဢီႈသင် တီႈၵႂႃႇတဵၵ်းတဵင်ပိူၼ်ႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းလႃႈၶႃႈလၢတ်ႈလွင်ႈလီ ပေႃးဝူၼ်ႉဝႃႈ မိူဝ်ႈပိူၼ်ႈလိုဝ်ႈ မိူဝ်ႈၶၢဝ်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈၸၼ်ၸင်းႁႅင်းၵၢၼ်ယၢၼ်မိူင်း မွၵ်ႈၵႃႈႁိုဝ် ပိူၼ်ႈၶႂ်ႈႁႃငဝ်းလၢႆး ပုၼ်ႈတႃႇတေႁဵတ်းႁႂ်ႈႁႅင်းၵၢၼ်ယၢၼ်မိူင်းၼႆႉ ဢမ်ႇငွၵ်ႈႁူဝ်လႆႈ ၼႆၶႃႈၼေႃႈ။ ပေႃးပိူဝ်ႈဝႃႈသင်လႃႇၼႆ ပိူၼ်ႈၵေႃႈသႅင်ယႃႇတေႁဵတ်းလႆႈ ယွၼ်ႉပိူဝ်ႈဝႃႈပဵၼ်မိူင်းပိူၼ်ႈ ၼႆၶႃႈၼေႃႈ။ ႁဝ်းၶႃႈမႃးယူႇမိူင်းပိူၼ်ႈ ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈတူၺ်းၶၢဝ်ႇတူၺ်းငၢဝ်းၵႂႃႇၵေႃႈ မီးလၢႆဢၼ်လၢႆမဵဝ်း ၼႆၶႃႈ။ ပုၼ်ႈတႃႇပိူၼ်ႈတေႁႃလၢႆး ဢဝ်တၢင်းၽိတ်း ၵူၼ်းတီႈဢၼ်မႃးမီးလွင်ႈလၢႆးမၢၵ်ႈမီးဝႃႈ မီးႁိူၼ်းမီးယေးဝႃႈ ၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈႁႃလၢႆး ၵေႃႈၶႃႈၵေႃႈလႆႈႁၼ်ပီႈၼွင်ႉတႆးႁဝ်းၶႃႈလၢႆၵေႃႉ ဢွၵ်ႇမႃးၽၢၵ်ႇပၼ်ပီႈၼွင်ႉတႆးႁဝ်း ႁႂ်ႈၽၢၵ်ႇသတိၼႆႉ လွင်ႈဢၼ်ၵူၼ်းတီႈဢၼ်ပိူၼ်ႈမႃးမီးႁိူၼ်းမီးယေးဝႃႈ ၸိူင်ႉၼႆ ပိူၼ်ႈမီးၵူၼ်းမႃးႁႃၸွပ်ႇၶၢဝ်ႇ ႁဵတ်းၼၼ်ႁဵတ်းၼႆၼႆႉၵေႃႈမီးၼႆၶႃႈ။ မၼ်းၵေႃႈတေမီးတႄႉၼႆၶႃႈ။ ၵူႈၵေႃႉ တႄႇဝႃႈၼႆ ပီႈၼွင်ႉတႆးႁဝ်းၶႃႈ ၽၢင်ႉၵၼ်လီလီ ႁဝ်းၶႃႈယႃႇပေၵုမ်ႇမႃးၽိတ်းမႃးမေႃးၵၼ်ၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆး လွင်ႈပွႆးလွင်ႈလမ်းၸိူဝ်းၼႆႉ။ တႃႇလွင်ႈပွႆးလွင်ႈလမ်းၼႆႉ ဢၼ်ပိူၼ်ႈထွမ်ႇၵေႃႈထွမ်ႇ ဢမ်ႇထွမ်ႇၵေႃႈ ၵေႃႈၼၼ်ႉၵေႃႈ ယဝ်ႉတႄႉၶဝ်။ ယဝ်ႉၵေႃႈ မၢင်ၵေႃႉၵေႃႈ မိူၼ်ၸိူင်ႉဝႃႈ ႁဵတ်းဢွၵ်ႇၵႂႃႇၶၢဝ်ႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ယႃႇပေႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ လႆႈဝူၼ်ႉၵႂၢင်ႈ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႈလႆႈႁၼ် ပီႈၼွင်ႉတႆးႁဝ်းၵေႃႉၼိုင်ႈၵေႃႈ ပဵၼ်ၽူႈယိင်းၼႆၶႃႈၼေႃႈ တႅမ်ႈလူင်းၵႂႃႇ ဝႃႈမီးပီႈၼွင်ႉတႆးႁဝ်းၵႂႃႇလီ မိူဝ်ႈဢွၵ်ႇဝႃႇ မိူဝ်ႈၶဝ်ႈဝႃႇၼႆႉ ၶိုၼ်ႈၵႂႃႇ ဝတ်ႉလွႆၶမ်းၼႆၶႃႈၼေႃႈ။ ဢၼ်တႅမ်ႈလူင်းဝႃႈၸိူင်ႉၼႆ ၵႂႃႇၽႅဝ်ၵၢင်လွႆသေ ထုၵ်ႇၺႃးပိူၼ်ႈလိုပ်ႈလူင်းမႃးၼႆၶႃႈၼေႃႈ။ ဢၼ်ၼႆႉ ပေႃးၶႃႈဝူၼ်ႉတႄႉတႄႉ မၼ်းၸၢင်ႈဢၢပ်ႈတေဢမ်ႇၸႂ်ႈလွင်ႈတႄႉၶႃႈၼေႃႈ။ မၼ်းၵေႃႈတေပဵၼ်ၵႂၢမ်းလႆႈၸိူင်ႉၼႆ ပိူၼ်ႈၵေႃႈတေဢမ်ႇႁဵတ်း။ ဢၼ်ၼႆႉၵေႃႈ ႁဝ်းၶႃႈယႃႇပေႁဵတ်းလူင်းႁႂ်ႈပိူၼ်ႈ ပေႃးမိူၼ်ၸိူင်ႉဝႃႈ ဝူၼ်ႉၵႂၢင်ႈဝူၼ်ႉၽိတ်းၼႆၶႃႈၼေႃႈ။ မၼ်းပဵၼ်လႆႈဢႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆၵႂႃႇတႄႉ ၵူၼ်းဢၼ်ထုၵ်ႇၺႃးလိုပ်ႈၺႃး ဢၼ်ဝႃႈၶိုၼ်ႈၵႂႃႇၽႅဝ်ၵၢင်လွႆ ထုၵ်ႇၺႃးပိူၼ်ႈလိုပ်ႈလူင်းမႃးၶိုၼ်းၼႆ ပိူၼ်ႈထၢႆႇဝီႇတီႇဢူဝ်ႇမႃးလူင်းၼႄႁဝ်းယဝ်ႉၼႆၶႃႈၼေႃႈ။ ပေႃးပဵၼ်လွင်ႈတႄႉ ႁဝ်းယႃႇပေဝူၼ်ႉဢဝ်ၼႂ်းၸႂ်သေ ၶႂ်ႈႁဵတ်းဢီႈသင်ၵေႃႈ ႁဵတ်းဢွၵ်ႇၵႂႃႇၼႆၶႃႈၼေႃႈ။ ႁဝ်းလၢတ်ႈၸွမ်းတၢင်းဢၼ်ပဵၼ်တႄႉၵွၼ်ႇ မိူဝ်ႈလဵဝ်ၼႆႉၼႆၶႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ၽၢၵ်ႇသတိၵၼ်ၶႃႈ ၵူႈၵေႃႉ။ မိူဝ်ႈလဵဝ်တႄႉ ၵူၼ်းႁဵတ်းၵၢၼ်မိူင်းၶဝ် တုၵ်းယွၼ်း ဢမ်ႇၶႂ်ႈႁဵတ်းၶႅပ်းထူၼဝ်ႈမႂ်ႇၼႆယဝ်ႉ။ တၵ်းတုၵ်းယွၼ်းၶဝ် ၵူၺ်းမၼ်းတေပဵၼ်ၵႂႃႇဢမ်ႇလႆႈ လႆႈႁႃႉ ဢမ်ႇလႆႈႁႃႉၼၼ်ႉတႄႉ ႁဝ်းၶႃႈလူဝ်ႇပႂ်ႉတူၺ်းၵၼ်ၼႆၵူၺ်းၼႆၶႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ ၸိူဝ်းမီးၶႅပ်းထူၼဝ်ႈယဝ်ႉတႄႉၵေႃႈ ဢမ်ႇပဵၼ်သင်။ ဢၼ်ၼႆႉၵေႃႈ ပိူၼ်ႈတေ မိူၼ်ၸိူင်ႉဝႃႈ ပိူၼ်ႈတေဢဝ်ပႅပ်ႇ ပဵၼ်ၵူၼ်းၵဝ်ႇဝႆႉၵေႃႈ ပိူၼ်ႈတေတေႃႇပၼ် ၶႅပ်းထူၼဝ်ႈႁဝ်းၵႂႃႇတိၵ်းတိၵ်းယူႇ။ ၵူၺ်းၵႃႈ ဢၼ်မႂ်ႇၼႆႉ တိုၵ်ႉဝူၼ်ႉၵႂၢင်ႈဝႃႈ ဢၼ်မႂ်ႇၼႆႉ တွင်ႈပိူၼ်ႈတေတေႃႇပၼ်ထႅင်ႈ တွင်ႈပိူၼ်ႈတေႁဵတ်းပၼ်ထႅင်ႈ ၸိူင်ႉၼႆၶႃႈၼေႃႈ။ ႁဝ်းတိုၵ်ႉဝူၼ်ႉၵႂၢင်ႈၸိူင်ႉၼႆ ၸိူင်ႉၼႆၶႃႈ။ လီၵူဝ်ၼႃႇ ယွၼ်ႉပိူဝ်ႈဝႃႈ လူတ်ႉ ႁႅင်းၵၢၼ်ယၢၼ်မိူင်း တဵမ်ဝၢၼ်ႈတဵမ်မိူင်းၼႃႇ ယူႇယၢပ်ႇၼႃႇၼႆၶႃႈ ၵူၼ်းမိူင်းပိူၼ်ႈၼေႃႈ။ မၢင်ၸိူဝ်းၵေႃႈပွင်ႇၸႂ် မၢင်ၸိူဝ်းၵေႃႈဢမ်ႇပွင်ႇၸႂ်ၶႃႈ။ မီးၼင်ႇၼႆၶႃႈ။